မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် သဵၼ်ႈတၢင်းၼႂ်းၵႄႈဝဵင်းတူၼ်ႈတီး ဝဵင်းလွႆလႅမ်ၼႆႉ ၾၢႆႇၶွမ်ႇပၼီႇမႄးသဵၼ်ႈတၢင်းၶဝ် တေမႄးသဵၼ်ႈတၢင်းၼႆသေ ပိၵ်ႉဢိုတ်းသဵၼ်ႈတၢင်းတႃႇ 15 ဝၼ်း။ ယွၼ်ႉဢၼ်ၵူၼ်းမိူင်းလႄႈ ၵူၼ်းႁေႃႈလူတ်ႉၵႃး ၸိူဝ်းၵႂႃႇမႃးသဵၼ်ႈၼၼ်ႉ ဢွၼ်ထူပ်းတၢင်းယၢပ်ႇတႃႇၵႂႃႇမႃးၼႆၶႃႈ။ ပေႃးထိုင်ၶဝ်ပေႃးၼေႃႈ မႄးတႃႇလူင် ထိုင်ၶဝ်ပေႃးၼေႃႈ ၶဝ်မၼ်းလႅတ်ႇႁဵတ်းၼႃႇ ပိူၼ်ႈၵၢင်ဝၼ်းၶဝ်ၵႂႃႇပွင်ႇမႃးၼႆႉ ၵႂႃႇလႆႈ ပိူၼ်ႈဢၼ်ပိူၼ်ႈၵၢင်ၶမ်ႈ 10 မူင်းၼေႃႈ ၵၢင်ဝၼ်း 10 မူင်းၼႆႉ ၶဝ်တေ ပိူၼ်ႈလုၵ်ႉတီႈပၢင်လူင်ၵႂႃႇၸွၵ်းတၢၼ်း ၶဝ်ၼႂ်းၽၢႆႇၼႆႉ ၽၢႆႇၼႆႉမႃးမိူင်းၵွၼ်ႇၼႆႉၼႃႇ မၼ်းၼႆႉမီးသဵၼ်ႈၼိုင်ႈ ပိူၼ်ႈၶဝ်ပိၵ်ႉၼႂ်းတၢင်းၼႆႉ ၼႂ်းၵႄႈၼႆႉ ၶဝ်ပိၵ်ႉပႃးမူတ်းၼႃႇ မၼ်းၸၢင်ႈၵႂႃႇၽၢႆႇလႂ်ဢၼ်လႂ်ၼၼ်ႉၼႃႇ။ မိူၼ်ၸိူင်ႉယႃႈသီႇဢူးလူးၼႆႉၼေႃႈ တႄႉလူးၼႆႉ မၼ်းမၢၼ်ႇတႄႉလူးၼႃႇ ပေႃးၽူၼ်မႃးႁႅင်းၶိုၼ်း ၼမ်ႉၶႂ်ႈၶိုၼ်ႈမႃး ၵႃႈၼၼ်ႉ လွႆၶႂ်ႈၵူၼ်ႇ ၵႃႈၼၼ်ႉ ႁဝ်းၶႂ်ႈမႄးၸိုင်မႄးၼႃႇ ၵူၺ်းၼႃႇ ႁဝ်းပေႃးႁဝ်းႁဵတ်းဝႆႉ မူတ်းဝႆႉ တႃႇတၢင်းၼႃႈၼႆႉၵေႃႈ မၼ်းတေပဵၼ်ၼႆၼႃႇ တီႈၼႆႈ တၢင်းၼႃႈဢမ်ႇပႆႇ တၢင်းၼႃႈဢမ်ႇပႆႇလႆႈႁဵတ်း တၢင်းလင်ၵႂႃႇၸိူင်ႉၼၼ်ၼႃႇ ႁဝ်းႁဵတ်းတႄႉလူးၼႃႇ။ ယွၼ်ႉပိၵ်ႉဢိုတ်းသဵၼ်ႈတၢင်း တၵ်းမႃးၶၢဝ်းယၢမ်းၵႂႃႇမႃးလႄႈ ၵူၼ်းမိူင်းၶဝ်တႄႉ ဢွၼ်ၵၼ်မႆႈၸႂ် ၽွင်းၶဝ်ႈဢမ်ႇယူႇလီ ၵိၼ်ဢမ်ႇဝၢၼ် တႃႇတေၵႂႃႇႁူင်းယႃ ၵၢင်ၶမ်ႈၵၢင်ၶိုၼ်းၼႆႉ ၵူဝ်မီးလွင်ႈယၢပ်ႇ။ လိူဝ်ၼၼ်ႉ ယွၼ်ႉပိၵ်ႉဢိုတ်းသဵၼ်ႈတၢင်းၼႆႉသေ ယူႇတီႈၸဝ်ႈၵႃးၶဝ်ၵေႃႈ လႆႈၸႂ်ႉၶၢဝ်းယၢမ်းဢွၵ်ႇတၢင်း ၼမ်လိူဝ်ၵဝ်ႇၼႆၶႃႈ။ တၢင်းယၢပ်ႇၼႆႉ မီးတင်းၼမ်ၼေႃႈ ပိူဝ်ႈမိူၼ်ၸိူင်ႉၵၢင်ၶမ်ႈၶိုၼ်း ပိူဝ်ႈဢယေးယႂ်ႇ ပိူဝ်ႈဝႃႈလွင်ႈယူႇလီၵိၼ်ဝၢၼ်ၼႆႉ ႁဝ်းၶႂ်ႈၵႂႃႇၵေႃႈ ဢမ်ႇၸၢင်ႈၵႂႃႇ ပေႃးမႃးလိုၵ်ႉၶႃႈၼႆၵေႃႈ မိူၼ်ၸိူင်ႉမၼ်းၸၢင်ႈမႃးၼႆႉၼႃႇ လွင်ႈယႂ်ႇၸိူင်ႉႁိုဝ် ဢမ်ႇၸၢင်ႈမႃးၼႃႇ ပိူၼ်ႈၵၢင်ၶမ်ႈ ၵႃးလူင်ၼႆႉ ပိူၼ်ႈၵႂႃႇၵၢင်ၶမ်ႈၶိုၼ်းၼႆႉၼႃႇ တႄႉလူး ဢမ်ႇၸၢင်ႈၵႂႃႇ ႁဝ်းလႆႈၵိုတ်းဝႆႉၼၼ်ႉၼႃႇ ၵူႈတႄႉတႄႉ ၶႂ်ႈၵႂႃႇၵိၼ်ၶႂ်ႈၵႂႃႇၼႃႇ တႄႉလူး ဢမ်ႇၵႂႃႇလႆႈ တေယၢပ်ႇၵႃးလူင်ဢဝ် ပိူၼ်ႈတၢမ် 10 မူင်းၼႆၵေႃႈ ႁဝ်းတေၵိုတ်းတီႈတၢင်းဝဵင်း ႁဝ်းၵိုတ်းဢမ်ႇၸၢင်ႈမႃးၼႆႉၼႃႇ။ ပဵၼ်လႆႈဢေႃႈ မၼ်းလိူဝ်ဢေႃႈ တိုၼ်းလိူဝ်မႃးဢေႃႈ ဝၼ်းသွင်ဝၼ်းၼႆႉၼႃႇ ႁဝ်းလိူဝ်ၵေႃႈ ၶၢဝ်းယၢမ်းၵႆၼႆႉ ပိူၼ်ႈမႃးၵႄႈၼႆႉ ပိူၼ်ႈမႃးဢွၵ်ႇၶိင်ႇၼႆႉ ႁဝ်းလႆႈလိူဝ်ၼႃႇ။ ၸဝ်ႈၵႃးၶဝ်ယင်းလၢတ်ႈထႅင်ႈဝႃႈ ၵဵဝ်ႇလူၺ်ႈလွင်ႈဢၼ်ပိၵ်ႉဢိုတ်းသဵၼ်ႈတၢင်းၵႂႃႇမႃးၸိူဝ်းၼႆႉသေ ၸဝ်ႈၵႃးၸိူဝ်းဢၼ်တၢင်ႇမၢၵ်ႇမႆႉၵမ်ႈၽွင်ႈ လႆႈၵိုတ်းလိုဝ်ႈၵၢၼ်ႁေႃႈၵႃးၽွင်းမႄးသဵၼ်ႈတၢင်းၼႆႉ။ ယွၼ်ႉၼၼ် ႁဵတ်းႁႂ်ႈတုမ်ႉတိူဝ်ႉထိုင်ၸဝ်ႈသူၼ်ၶဝ် တႃႇတေဢဝ်မၢၵ်ႇၶဝ်ႈတဝ်ႈၼမ်ႉ တၢင်ႇၵႂႃႇတၢင်ႇဝဵင်းၼႆၶႃႈ။ ဢေႃႈ မၼ်းတေမီးၼမ်ဢေႃႈ တႄႉဝႃႈ ပိူၼ်ႈလွင်ႈယႂ်ႇတႄႉတႄႉ ဢမ်ႇၵႂႃႇဢဝ်ၼႃႇ ပိူၼ်ႈႁဵတ်းၼၼ်ၼႃႇ တုၵ်ႉၶၵူၼ်းမိူင်းၼႆႉၼႃႇ ၵူၼ်းတုၵ်ႉသွမ်ႈဢႃႈၼႆႉၼႃႇ ပိူၼ်ႈသင်ႇႁဝ်း ပိူၼ်ႈဢမ်ႇတၢင်ႇၵႂႃႇလႆႈၼႃႇ ၵူဝ်ပိူၼ်ႈသုၵ်ႉၵၼ်ၼႃႇ ႁဝ်းၵေႃႈဢမ်ႇလႆႈၶၢႆလီၼႆႉၼႃႇ ၵူၼ်းမိူင်းႁဝ်း ပိူၼ်ႈသူင်ႇတၢင်ႇတီႈၵေႃႈ တေလႆႈၶၢႆလီၼႆႉၼႃႇ ပိူၼ်ႈလႆႈၶၢႆၵၼ်ၼႆႉၵေႃႈ မၼ်းၸိုင် ၵူၼ်းတုၵ်ႉသွမ်ႈၼႃႇ တေလႆႈၵႄႈၼႃႇ ၵေႃႈတေပဵၼ်လႆႈယူႇၼႆႉၼႃႇ ၵႃႈၼႆႉ ပိူၼ်ႈတၢင်ႇၵႂႃႇမၢၵ်ႇမႆႉ တၢင်ႇၵႂႃႇလုၵ်ႉၽၢၼ်ၼႆႉ တၢင်ႇၵႂႃႇမိူင်းပူၼ်ႉၼႆႉၼႃႇ မၢၵ်ႇမႆႉ တၢင်ႇၸိူင်ႉၼႆ ပိူင်ဝၢၼ်ႈသွင်ဝၢၼ်ႈၼႆႉ မၼ်းတူၵ်းလိုၼ်းၼႆႉၵေႃႈ မၼ်းတေသုၵ်းၼႆႉၼႃႇ မၼ်းၵေႃႈတေမီးယူႇၼႆႉၼႃႇ ပိူၼ်ႈသင်ႇပိူၼ်ႈသုၵ်းတႄႉတႄႉ ပိူၼ်ႈဢဝ်ၵႂႃႇၼႆၵေႃႈ တေပဵၼ်လႆႈယူႇၼႆႉၼႃႇ။ ပူၼ်ႉမႃးမိူဝ်ႈပီၵၢႆၼႆႉၵေႃႈ သဵၼ်ႈတၢင်းႁူဝ်ပူင်းၵျွၵ်ႉတၢၼ်း သဵၼ်ႈတၢင်းတူၼ်ႈတီးလွႆလႅမ်ၼႆႉ ယွၼ်ႉၾူၼ်တူၵ်းၼမ်ႉလေႃႇလွႆႁႅင်းသေ ႁဵတ်းႁႂ်ႈလိၼ်ၵူၼ်ႇပင်းမႃးယဝ်ႉလၢႆပွၵ်ႈ။ လိူဝ်ၼၼ်ႉ ယွၼ်ႉပဵၼ်သဵၼ်ႈတၢင်းၵူတ်ႉငွၵ်းၵူတ်ႉငႅၵ်း သဵၼ်ႈတၢင်းၵေႃႈၸၢၼ်းပႃးလႄႈ ႁဵတ်းႁႂ်ႈၵႆႉပဵၼ်ၽေးၵိုင်ႉၵၢင်ႉ လူတ်ႉပိၼ်ႈလူတ်ႉၶွမ်ႈ။ ယွၼ်ႉၼၼ် ၽွင်းမႄးသဵၼ်ႈတၢင်းၼႆႉၵေႃႈ သၢင်ႈၵႂႃႇမႃးၼႆ လီလႆႈၾၢင်ႉတႄႉတႄႉ ယွၼ်ႉပဵၼ်ၶၢဝ်းႁိုဝ်ႉလႄႈ သဵၼ်ႈတၢင်းၵေႃႈၵွႆဝႆႉတင်းၼမ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။